မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလွင်ႈယႂ်ႇၶႃႈၼေႃႈ။ ပီႈၼွင်ႉၶဝ်မၢင်ၸိူဝ်းၵေႃႈ တေႁၼ်မႅၼ်ႈယဝ်ႉၼႆၶႃႈၼႃႇ။ ၶႃႈႁဝ်းတႄႉၵေႃႈ ၸင်ႇႁၼ်မႅၼ်ႈမိူဝ်ႈဝႃးၼႆႉၵူၺ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ဢၼ်ၸွမ်ၸိုင်ႈမိူင်းႁူမ်ႈတုမ် ၶဝ်ႈမႃးတီႈၼႂ်းမိူင်းထႆးၼၼ်ႉၶႃႈၼႃႇ ပိူၼ်ႈလႆႈမီးလွင်ႈဢုပ်ႇဢူဝ်းၵၼ်ပႃး ၵဵဝ်ႇၵပ်းလူၺ်ႈလွင်ႈ သူင်ႇၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း တၢင်းပွတ်းတွၼ်ႈလႅၼ်လိၼ် ပၼ်တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႃႈႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈဢေႃႈဝႃႈ ဝၢႆးလင်သေ ၸွမ်ၽွင်းလူင်မိူင်းထႆး လႄႈတင်းၸွမ်ၸိုင်ႈမိူင်းႁူမ်ႈတုမ်ၼေႃႈ ၵေႃႈလႆႈႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းဝၼ်းထီႉ 6 တေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 8 ပီ 2026 တီႈပူၼ်ႉမႃးၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇမိူင်းႁူမ်ႈတုမ်ၼႆႉ မီးလွင်ႈယွၼ်းတၢင်းႁူမ်ႈမိုဝ်း ၵဵဝ်ႇၵပ်းလူၺ်ႈလွင်ႈႁႂ်ႈၶဵင်ႈၶႅင်ထတ်း ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ဢၼ်လုၵ်ႉတီႈမိူင်းထႆးႁေၵေႃႈ သူင်ႇပၼ်ၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ ဝၢႆးသေၼၼ်ႉယဝ်ႉၼႆၶႃႈ ယူႇတီႈၸွမ်ၽွင်းလူင်မိူင်းထႆးၼႆၶႃႈ ၵေႃႈလႆႈလၢတ်ႈဝႃႈ တၢင်းၾၢႆႇမိူင်းႁူမ်ႈတုမ်ၼႆႉၼႆ ၵူတ်ႇထတ်းႁေၵေႃႈ ႁူပ်ႉထူပ်းႁၼ်ဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း လၢႆလၢႆသႅၼ်းၶႃႈ လုၵ်ႉတီႈမိူင်းထႆးမႃး Made in Thailand ၵေႃႈမီးၼမ်ၼႆဝႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းမႃး ႁႂ်ႈလႆႈပိၵ်ႉသဵၼ်ႈတၢင်း ၵူႈသဵၼ်ႈတၢင်း ၼႂ်းၵၢၼ်တီႈတေႁဵတ်းႁႂ်ႈ ၸုမ်းၸၢဝ်းၶိူဝ်းၼႆႉ တေဢမ်ႇၸၢင်ႈၶဝ်ႈထိုင်လႆႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းလႆႈ ၸိူင်ႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶေႃႈယွၼ်းတၢင်းႁူမ်ႈမိုဝ်း ဢၼ်မီးလွင်ႈမီးတၢင်းလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈသင်ႇႁႂ်ႈ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ႁွင်ႈၵၢၼ်လူင်ၾၢႆႇၼႂ်းမိူင်း ၾၢႆႇသိုၵ်း ၾၢႆႇပလိၵ်ႈ ဢိၵ်ႇၾၢႆႇၵဵဝ်ႇၶွင်ႈ ႁႂ်ႈလႆႈၶပ်းၶိုင်ၵၢၼ်ႁေၵေႃႈ ၵႅတ်ႇၵင်ႈၼႂ်းတွၼ်ႈၼႆႉၼၼ်ႉၼႃႇၼေႃႈ ႁႂ်ႈလႆႈၶဵင်ႈၶႅင်ထတ်းတူၺ်း တၢင်းပွတ်းတွၼ်ႈလႅၼ်လိၼ်ၼေႃႈ ဢမ်ႇဝႃႈတေပဵၼ်လၢၼ်ႇလႅၼ်လိၼ်ႁႃႉ ဢမ်ႇဝႃႈတေပဵၼ်သဵၼ်ႈတၢင်းသၽႃႇဝ လႆႈၸိူဝ်းၼႆႉၼႆၶႃႈ ပိူဝ်ႈတႃႇဢမ်ႇႁႂ်ႈမီး လွင်ႈတေႃႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းၸိူဝ်းၼႆႉ ၶဝ်ႈၵႂႃႇသူႇၸူးလႆႈ ၼႂ်းမိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉဝႃႇသၼႃႇၼႃႈၼူမ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢိတ်းၼိုင်ႈၼႆၶႃႈဢေႃႈ။ ၼႆႉၵေႃႈယူႇတီႈ UN ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၸႂ်ႉၶိူင်ႈၸႂ်ႉၶူဝ်းတိုဝ်းဝႃႈ တရူၼ်းဝႃႈသင်ဝႃႈ ၸိူဝ်းၼႆႉႁေၵေႃႈ ပိုတ်ႇတိုၵ်းလႄႈ တိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၵူၼ်းမိူင်းတင်းၼမ်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇၸၢတ်ႈၸိုင်ႈလုမ်ႈၾႃႉၶဝ် လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၼႆ ၸႂ်ႉၶိူင်ႈဢႃႇၵႃႇသၵၢင်ႁၢဝ် ဢၼ်ၵႃႈၶၼ်ထုၵ်ႇ ႁူမ်ႈပႃးထိုင် ဢၼ်ပဵၼ်ၸွင်ႈမီးပႃးၶိူင်ႈၸၢၵ်ႈ ဢၼ်တီႈၶဝ်ႁွင်ႉဝႃႈ ပႃႇရႃႇမေႃႇတိူဝ်ႇ ၼႆၶႃႈၼႃႇ မႃးပိုတ်ႇတိုၵ်း ပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်းယူႇသဝ်းၼႆႉ ထိုင်တီႈႁဵတ်းႁႂ်ႈႁိူၼ်းယေး လႄႈ ၵူၼ်းဝၢၼ်ႈၵူၼ်းမိူင်းတင်းၼမ်ၶႃႈၼေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇတပ်ႉသိုၵ်းရၶႅင်ႇ AA ၼႆႉၵေႃႈ လၢတ်ႈဝႃႈ မီးၵူၼ်းဝၢၼ်ႈတီႈဢေႇမၼ်းၼႆႉ မွၵ်ႈ 20 ၵေႃႉ လႆႈလူႉသဵင်ႈသၢႆၸႂ်ၵႂႃႇ လႄႈ ထႅင်ႈ 22 ၵေႃႉၼႆႉ လႆႈႁပ်ႉလွင်ႈတၢင်းၸဵပ်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် မႃးပိုတ်ႇတိုၵ်းတၢင်းၵၢင်ႁၢဝ် တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၶႃႈၼေႃႈ ၶဝ်ၵေႃႈမႃးပိုတ်ႇတိုၵ်းၼႂ်းပိုၼ်ႉတီႈ သၢမ်ဝဵင်းသၢမ်မိူင်းၶႃႈ ၼႂ်းဝူင်ႈၵၢင်ဝၼ်းထီႉ 1 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၶႃႈ။ လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၼႆႉၼႆ ၸႂ်ႉႁိူဝ်းမိၼ်ထိုင်ပႅတ်ႇလမ်း လႄႈ ၸႂ်ႉၶၢဝ်းယၢမ်းႁိုင်မၼ်းမွၵ်ႈ 1 ၸူဝ်ႈမူင်း လႄႈ ၸိူဝ်းၼႆႉၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၾၢႆႇ UN ၶဝ်ၶႃႈၼေႃႈ ၵေႃႈလၢတ်ႈပႃးထႅင်ႈဝႃႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ၸိူဝ်းၼႆႉၵေႃႈ ယင်းတိုၵ်ႉမီးၶႃႈ။ လွင်ႈပိုတ်ႇတိုၵ်းတၢင်းၵၢင်ႁၢဝ်ၼႆႉၵေႃႈ တိူဝ်ႉၶိူဝ်းၵူၼ်းမိူင်းတႄႉတႄႉၼၼ်ႉယဝ်ႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးတူၺ်းထႅင်ႈ ၼႂ်းၽွင်း လိူၼ်ဢွၼ်တၢင်း တီႈတေၸတ်းႁဵတ်းပၢင်လိူၵ်ႈတင်ႈ မိူၼ်ၸိူင်ႉၼင်ႇ လိူၼ်ထူၼ်ႈ 12 လႄႈ လိူၼ်ထူၼ်ႈ 1 တီႈပူၼ်ႉမႃးၼၼ်ႉၼႆၵေႃႈ မီးလွင်ႈပိုတ်ႇတိုၵ်း ဢမ်ႇၵိုတ်းဢမ်ႇလိုဝ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉၼႆၵေႃႈ ယင်းလႆႈႁူပ်ႉထူပ်းႁၼ်ပႃးၶႃႈၼႃႇ လွင်ႈၶင်ဝႆႉႁႃႉ လွင်ႈၶီႈၼဵၵ်းတဵၵ်းတဵင်ႁႃႉ လွင်ႈလူလၢႆႁႃႉ လွင်ႈလူလၢႆၼၢင်းယိင်းဝႃႈႁႃႉ သင်ႁႃႉ ၸိူဝ်းၼႆႉၵေႃႈ မီးၼႆၶႃႈဢေႃႈ။ လွင်ႈလူႉသဵင်ႈသၢႆၸႂ်လႄႈ လွင်ႈလႆႈႁပ်ႉလွင်ႈတၢင်းၸဵပ်း ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ မၼ်းၵေႃႈပဵၼ်ႁႅင်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၺႃးၸၢၵ်ႇတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုတ်ႇတိုၵ်းတၢင်းႁိူဝ်းမိၼ် ပိုတ်ႇတိုၵ်းတၢင်းၵၢင်ႁၢဝ်ၼႆၼၼ်ႉယဝ်ႉၶႃႈ။ ပေႃးဝႃႈမႃးတူၺ်းတႄႉၵေႃႈၼႆ လႆႈႁူႉဝႃႈ လွင်ႈပိုတ်ႇတိုၵ်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပိုတ်ႇတိုၵ်းၵမ်းၼိုင်ႈယဝ်ႉ မၢၵ်ႇတူၵ်းၵမ်းၼိုင်ႈယဝ်ႉၵေႃႈ မႃးယိုဝ်းသမ်ႉတိူမ်းသႂ်ႇထႅင်ႈ ႁဵတ်းၸိူင်ႉၼႆၼေႃႈ။ ၼႆႉမၼ်းၵေႃႈ တိူဝ်ႉၶိူၵ်ႈတေႃႇ ၵူၼ်းဝၢၼ်ႈၵူၼ်းမိူင်းသေယဝ်ႉၵူၺ်း ဢမ်ႇၵႃး ဢၼ်ပဵၼ်ၸဝ်ႈၼႃႈတီႈၾၢႆႇၸွႆႈၶႄၾႆး လႄႈ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ လႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈၶႃႈ ၸႂ်ႉၽႃႇရႃႇမေႃႇတိူဝ်ႇၼႆႉ တိူဝ်းၼမ်ၶိုၼ်ႈမႃးၶႃႈၼေႃႈ။ မိူၼ်ၼင်ႇၵၼ်တင်း ႁႄႇလီႇၶွပ်ႉတႃႇလဵၵ်ႉ လႄႈတင်း တရူၼ်း လႄႈ ၸိူဝ်းၼႆႉဢေႃႈ ပိူဝ်ႈတႃႇပိုတ်ႇတိုၵ်းတၢင်းၵၢင်ႁၢဝ် ယွၼ်ႉၵွပ်ႈပိူဝ်ႈဝႃႈ ဢၼ်ပိူၼ်ႈႁွင်ႉၸိူင်ႉႁိုဝ် ပိူဝ်ႈတႃႇတိုၵ်းလႆႈၼမ်ၼမ်ႁႅဝ်ၵေႃႈ မၼ်းၵေႃႈလူတ်းယွမ်းလႆႈၵႃႈၸႂ်ႉၸၢႆႇယူႇၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈလိုၼ်းသုတ်းၼႆႉ ၶၢဝ်ႇငၢဝ်းလိုၼ်းသုတ်းၼႆႉ လႆႈႁူႉဝႃႈ မီးလွင်ႈၵႂႃႇပိုတ်ႇတိုၵ်း လၢႆပွၵ်ႈလၢႆၵမ်း တၢင်းပွတ်းတွၼ်ႈၸႄႈၵႅင်း ၸိူင်ႉၼႆၶႃႈဢေႃႈ။ ၵူၼ်းႁေႃႈႁိူဝ်းမိၼ် ၽႃႇရႃႇမေႃႇတိူဝ်ႇၼႆႉၵေႃႈ ၸႂ်ႉလွၵ်းလၢႆးၶိူင်ႈၸၢၵ်ႈ ၶဝ်ႈႁိမ်းၸမ်ပဝ်ႉမၢႆႁႅဝ်ၵေႃႈ လႆႈလူင်းတမ်ႇသေ ယဝ်ႉၵေႃႈ မီးလွင်ႈပိုတ်ႇတိုၵ်း ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢိင်ၼိူဝ်ပိူင်ပဵၼ် ပွၵ်ႈလွင်ႈတၢင်းၸိူင်ႉၼႆႁႅဝ်ၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇမီးၶၢဝ်းယၢမ်း ဢမ်ႇၼၼ်ၵေႃႈ ဢမ်ႇႁူႉသၢႆငၢႆငဝ်းလၢႆး ပၼ်ၾၢင်ႉ ပိူဝ်ႈတႃႇပၢႆႈၼီ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢမ်ႇႁူႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း မၼ်းပဵၼ်ႁဵတ်းၼႆၼႆႉ ပေႃးဝႃႈၸႂ်ႉႁိူဝ်းမိၼ်တိုၵ်း ႁိူဝ်းမိၼ်ႁႄႇလီႇၶွပ်ႉတႃႇ တိၵ်းတိၵ်းၼႆႉ မၼ်းတေမီးၵႃႈၸႂ်ႉၸၢႆႇၼမ် ၸိူင်ႉၼႆၶႃႈၼႃႇ ပိူၼ်ႈဝႃႈ။ ပေႃးဝႃႈၸႂ်ႉၽႃႇရႃႇမေႃႇတိူဝ်ႇ လႄႈ ၸိူင်ႉၼႆၼႆႉၶႃႈၼႃႇ မၼ်းတေၸွႆႈလူတ်းယွမ်းလႆႈၵႃႈၸႂ်ႉၸၢႆႇဢိတ်းၼိုင်ႈ မိူၼ်ၸိူင်ႉဝႃႈ ၵႃႈၶၼ်မၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ၶဝ်ၵေႃႈၸႂ်ႉဢၼ်ၸိူင်ႉၼႆ တိူဝ်းၼမ်မႃး ၵႃႈၶၼ်မၼ်းၵေႃႈ သႃႇသႃႇဢိတ်းၼိုင်ႈႁေ ၵူၺ်းၵႃႈဝႃႈ မၼ်းၵေႃႈသမ်ႉပဵၼ်ၵၢၼ်ယူႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။